မႂ်ႇသုင်ၶႃႈ တႆးၵေႃႉႁဝ်းၶဝ်တင်းသဵင်ႈ။ မိူဝ်ႈၼႆႉ ၶႃႈႁဝ်းတေဢွၼ်ဢဝ်တႆးၵေႃႉႁဝ်းၶဝ် ၵႂႃႇလႄႇၶႃႈၼေႃႈ၊ ၵႂႃႇလႄႇတီႈၼႂ်းဢမ်းၽိူဝ်းမႄႈသၢႆၼႆႉၶႃႈၼေႃႈ၊ ဢမ်းၽိူဝ်းမႄႈသၢႆ ၸင်ႇဝတ်ႉၵဵင်းႁၢႆးၼႆႉၶႃႈၼေႃႈ။ မႃးၶႃႈ မႃးၶႃႈ ၵႂႃႇလႄႇၸွမ်းၵၼ်ၶႃႈ။ လဵဝ်ၶႃႈတေဢွၼ်တႆးၵေႃႉၶဝ် ၵႂႃႇလႄႇၶႃႈၼေႃႈ။ ၼႂ်းသဵၼ်ႈတၢင်းတီႈဢၼ်ႁဝ်းႁေႃႈလူတ်ႉၵႂႃႇၼႆႉၵေႃႈၼႆ လီမူၼ်ႈလီပျေႃႇၼႃႇၶႃႈၼေႃႈ တႆးၵေႃႉၶဝ်တင်းသဵင်ႈ၊ မီးႁႆႈမီးၼႃးၶႃႈၼေႃႈ။ တူၺ်းၵႂႃႇတၢင်းလႂ်ၵေႃႈ သမ်ႉပေႃးပဵၼ်သီၶဵဝ်ၵႂႃႇတင်းသဵင်ႈၶႃႈၼေႃႈ။ လီမူၼ်ႈလီပျေႃႇၶႃႈၼႃႇ၊ ၵတ်းၵတ်းယဵၼ်ယဵၼ်ၶႃႈၼေႃႈ မိူင်းၼႆႉ။ ၸွမ်းမႃးၶႃႈ ၸွမ်းၶႃႈမႃးၶႃႈ။ လဵဝ်ၶႃႈတေဢွၼ်တႆးၵေႃႉၶဝ် ၵႂႃႇလႄႇတီႈၼႂ်းဢမ်းၽိူဝ်းမႄႈသၢႆ တီႈဢၼ်မီးၼိူဝ်လွႆၼၼ်ႉၼႆၶႃႈၼေႃႈ၊ မီးတီႈဝတ်ႉ ၽြႃးထၢတ်ႈလွႆဝဝ်းၼႆၶႃႈၼေႃႈ။ မႃးၶႃႈ။ ၼႆႉၶႃႈ ၶႃႈၵေႃႈ ပႃးတႆးၵေႃႉၶဝ် မႃးႁွတ်ႈထိုင်ယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶိုၼ်ႈလူတ်ႉၶိုၼ်ႈၵႃး တီႈၼႂ်းဝတ်ႉၶႃႈၼေႃႈ။ ၼႆႉၵေႃႈ တေဢွၼ်ဢဝ်တႆးၵေႃႉၶဝ် တေၶိုၼ်ႈလွႆၼႆၶႃႈၼေႃႈ၊ တေမိူဝ်းၼိူဝ်လွႆၼႆၶႃႈ။ မႃးထိုင်ယဝ်ႉၶႃႈ မႃးထိုင်ယဝ်ႉၶႃႈ။ ဢၼ်ၼႆႉၵေႃႈ တၢင်းၶိုၼ်ႈၼိူဝ်လွႆၼႆၶႃႈၼေႃႈ၊ တေမီးၽြႃးမႁႃႇၵၸၢႆးၼႆၶႃႈၼေႃႈ။ ပဵၼ်ၽြႃးပထၢၼ်းယူႇတီႈတၢင်းၶိုၼ်ႈၼိူဝ်လွႆၼႆၶႃႈၼေႃႈ။ မၼ်းတၢင်းၶိုၼ်ႈၼိူဝ်လွႆၼႆႉၵေႃႈ တေမီးယူႇသၢမ်တၢင်းၶႃႈၼႃႇ၊ မီးတၢင်းသၢႆႉၶႃႈ လႄႈၵေႃႈ မီးတၢင်းၶႂႃၶႃႈ လႄႈၵေႃႈ တေမီးၶိုၼ်ႈလႆၶိုၼ်ႈပႆၶႃႈၼႃႇ။ ဢၼ်ၼႆႉႁဝ်းၶႃႈၵေႃႈ တေၶိုၼ်ႈလႆၶႃႈၼေႃႈ၊ ပေႃးဝႃႈမၼ်းဢမ်ႇႁွၼ်ႉဢမ်ႇမႆႈၶႃႈၼေႃႈ၊ ဢၼ်ၼႆႉမၼ်းႁူမ်ႈႁူမ်ႈယူႇၶႃႈ၊ တေပႆၶိုၼ်ႈၵႂႃႇၶႃႈၼေႃႈ။ မႃးၶႃႈ မႃးၸွမ်းၵၼ်ၶႃႈ။ ၸမ်တေႁွတ်ႈယဝ်ႉၶႃႈ ၸမ်တေႁွတ်ႈယဝ်ႉၶႃႈ။ မႃးၶႃႈ မႃးၶႃႈ တၢမ်းမႃးၶႃႈ။ ႁဝ်းၶႃႈၵေႃႈ ႁွတ်ႈထိုင်တၢင်းၼိူဝ်ယဝ်ႉၶႃႈၼေႃႈ။ တၢင်းၼိူဝ်လွႆၼႆႉၵေႃႈ တေမီး ၸေႇတီႇတေႃႇၼႆၶႃႈၼေႃႈ၊ ၸေႇတီႇတေႃႇထၢတ်ႈမႄး တီႈၼႂ်းဢမ်းၽိူဝ်းမႄႈသၢႆၼႆၶႃႈၼေႃႈ။ ၼႂ်းဢႃႇရၢမ်း တီႈၸေႇတီႇတေႃႇၶႃႈၼေႃႈ၊ လဵဝ်ၶႃႈတေဢွၼ်ၶိုၼ်ႈမိူဝ်းတၢင်းၼိူဝ်ၼၼ်ႉၶႃႈၼႃႇ။ မီးထႅင်ႈၸၼ်ႉၼိုင်ႈၶႃႈ ၼႆႉၶႃႈ ႁွတ်ႈမႃးထိုင်ၸၼ်ႉၼိုင်ႈယဝ်ႉၶႃႈ။ ႁၢင်ႈလီႁၢင်ႈငၢမ်းၼႃႇၶႃႈ။ တူၺ်းၶႃႈလႄႈ တူၺ်းၶႃႈလႄႈ တႆးၵေႃႉၶဝ်တင်းသဵင်ႈၶႃႈၼေႃႈ။ ဢၼ်ၼႆႉပဵၼ်ၸေႇတီႇထၢတ်ႈမႄး လွႆဝဝ်းၼႆၶႃႈၼေႃႈ။ ႁၢင်ႈလီၼႃႇၶႃႈ သပၢႆႇၼႃႇၶႃႈ။ တူၺ်းၵႂႃႇတၢင်းလႂ်ၵေႃႈ သဢၢတ်ႇမူတ်းသႂ်ၶႃႈၼေႃႈ။ ႁၢင်ႈလီၵတ်းယဵၼ်ၼႃႇၶႃႈ တူၺ်းၶႃႈ။ ပေႃးတႆးၵေႃႉႁဝ်း ၵေႃႉလႂ်သေဢမ်ႇဝႃႈၼႆႉ မႃးလႄႇတီႈၼႂ်းဢမ်းၽိူဝ်းမႄႈသၢႆၼႆႉၼႆႉ ပေႃးဢမ်ႇလႆႈမႃးဝႆႈမႃးသႃ ပေႃးဢမ်ႇလႆႈမႃးႁွတ်ႈထိုင်တီႈဢၼ် ၼိူဝ်ၸိၵ်းၸွမ် ၼိူဝ်လွႆၸိၵ်းၸွမ် ထၢတ်ႈလွႆဝဝ်းၼႆႉၼႆႉ မိူၼ်ၸိူင်ႉၼင်ႇဝႃႈ ဢမ်ႇလႆႈမႃးႁၼ်တီႈၼႂ်းမိူင်းမႄႈသၢႆၶႃႈၼေႃႈ။ ပေႃးၽႂ်လႆႈမႃးဢႅဝ်ႇမႄႈသၢႆယဝ်ႉလႄႈ ဢမ်ႇလႆႈမႃးဝႆႈၶႃႈၼႆၼႆႉၵေႃႈ မိူၼ်ဝႃႈဢမ်ႇလႆႈမႃးႁွတ်ႈမႄႈသၢႆၼႆၶႃႈ။ ၼႆႉၶႃႈ ႁၢင်ႈလီၼႃႇၶႃႈ။ ၼႆႉၵေႃႈ ၶႃႈလူင်းမႃးထႅင်ႈၸၼ်ႉၼိုင်ႈယဝ်ႉၶႃႈၼေႃႈ။ ဢၼ်ၼႆႉ ၸၼ်ႉတၢင်းတႂ်ႈၼၼ်ႉၶႃႈ။ ၼႆႉၶႃႈ။ ၵေႃႈတေပဵၼ်တၢင်းၶိုၼ်ႈမၼ်းထႅင်ႈတၢင်းၼိုင်ႈၼႆၶႃႈၼေႃႈ။ မီးၼၵႃးလူင်ၼၼ်ႉၶႃႈၼေႃႈ။ မီးၼၵႃးသၢမ်ႁူဝ်သေ တႂ်ႈတီႈဢၼ်တၢင်းၶိုၼ်ႈ တေမိူဝ်းဝႆႈထၢတ်ႈမျၢတ်ႈၼၼ်ႉၶႃႈၼေႃႈ။ ႁၢင်ႈလီႁၢင်ႈလဝ်းၼႃႇၶႃႈ။ သူၼ်တၢင်းၼႆႉၵေႃႈ တေပဵၼ်ၼၵႃးၶၢဝ်ၼႆၶႃႈၼေႃႈ။ လႄႈၵေႃႈ တၢင်းၼႆႉၵေႃႈ ၸႃႉမီးသူၼ်မွၵ်ႇၼႆၶႃႈ။ လႄႈၵေႃႈ ၸႃႉမီးလၢၼ်ႉၵႃႇၾႄးၶႃႈ။ လႄႈၵေႃႈ မီးလၢၼ်ႉၵႃႇၾႄး မီးလၢၼ်ႉၶဵၵ်ႉၶႃႈ။ မီးလၢၼ်ႉၶဝ်ႈမုၼ်းၼႆၶႃႈၼေႃႈ။ လႄႈၵေႃႈ မီးတီႈၼင်ႈၵိၼ်ၶဝ်ႈၸွမ်းၼႆၶႃႈၼေႃႈ။ တီႈၼင်ႈၵိၼ်ၵႃႇၾႄးလႄႈ ၸူမ်းဝိဝ်းၼႆၶႃႈၼေႃႈ။ ဝိဝ်းႁၢင်ႈလီၼႃႇၶႃႈ။ လဵဝ်ၶႃႈတေဢွၼ်တႆးၵေႃႉၶဝ် ၵႂႃႇတူၺ်းၶႃႈၼေႃႈ၊ ၵႂႃႇၸူမ်းဝိဝ်းၶႃႈၼေႃႈ။ ဝိဝ်းၾင်ႇတႃႈၶီႈလဵၵ်းၶႃႈ၊ ၼႂ်းမိူင်းတႆးပွတ်းဢွၵ်ႇၶႃႈ၊ မိူင်းတႆးရတ်ႉသျၢၼ်း ၼႂ်းပရထဵတ်ႈၽမႃႉၶႃႈ။ ႁၢင်ႈလီႁၢင်ႈလဝ်းၼႃႇၶႃႈ။ တူၺ်းၶႃႈ တူၺ်းၶႃႈ၊ မႃးပျေႃႇမႃးမူၼ်ႈၸွမ်းၵၼ်ၶႃႈၼေႃႈ။ ၼႆၶႃႈ။ ယူႇတီႈၼိူဝ်လွႆၼႆႉသေ ၼင်ႈတီႈဢၼ်ပိူၼ်ႈႁဵတ်းဝႆႉပၼ်ၼႆႉသေၵေႃႈ မုင်ႈတူၺ်းတၢင်းတႂ်ႈၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ၾင်ႇတႃႈၶီႈလဵၵ်းၶႃႈၼေႃႈ၊ ပိူၼ်ႈႁွင်ႉဝႃႈ ပုင်းထုၼ်ၼႆၶႃႈၼေႃႈ။ လႄႈၵေႃႈ ၾင်ႇတၢင်းၼႆႉၵေႃႈ ပိူၼ်ႈႁွင်ႉဝႃႈ ပုင်းထုၼ်မိူၼ်ၵၼ်ၶႃႈ၊ တေယၢဝ်းလူင်းမႃးၶႃႈ။ လႄႈၵေႃႈ လင်ၸၢၵ်ႇၼၼ်ႉ လင်ၸၢၵ်ႇတၢင်းလွႆၼႆႉဢိၵ်ႇ ၼိတ်ႉၼိုင်ႈၵေႃႈ တေပဵၼ်မိူင်းတႃႈၶီႈလဵၵ်းၼႆၶႃႈၼေႃႈ။ ၼႆၶႃႈ တူၺ်းၸွမ်းၵၼ်ၶႃႈ၊ ႁၢင်ႈလီႁၢင်ႈလဝ်းၼႃႇၶႃႈ။ ဢၼ်ၼႆႉၶႃႈ မိူင်းတႃႈၶီႈလဵၵ်းၶႃႈ၊ မိူင်းတႃႈၶီႈလဵၵ်း မႄႈသၢႆၶႃႈ။ သွင်ၾင်ႇၶႃႈၼေႃႈ။ ထႃႈၾင်ႇသၢႆႉမိုဝ်းၼႆႉ တေပဵၼ်မိူင်းတႃႈၶီႈလဵၵ်းၶႃႈၼေႃႈ။ ထႃႈၾင်ႇၶႂႃမိုဝ်းၼႆႉ တေပဵၼ်မိူင်းမႄႈသၢႆ ယူႇၼႂ်းမိူင်းထႆးၼႆၶႃႈၼေႃႈ။ ႁၢင်ႈလီႁၢင်ႈလဝ်းၼႃႇၶႃႈ။ တူၺ်းၶႃႈ တူၺ်းၶႃႈ။ ၶႃႈ သီသွမ်ႇသွမ်ႇၼႆႉၼႆႉ ဢၼ်ၼၼ်ႉတေပဵၼ်လၢၼ်ႇၶႃႈၼေႃႈ။ တေပဵၼ်လၢၼ်ႇၼႂ်းမိူင်းမႄႈသၢႆၼႆႉၶႃႈ တေၶၢမ်ႈၶူဝ်ၵႂႃႇတီႈၼႂ်းတႃႈၶီႈလဵၵ်းၶႃႈ၊ တေၶၢမ်ႈၶူဝ်ၵႂႃႇတီႈၼႂ်းမိူင်းရတ်ႉသျၢၼ်း ပရထဵတ်ႈၽမႃႉၶႃႈ။ ဢၼ်ၼၼ်ႉၶႃႈ တီႈလင်ၶႃးသီၶဵဝ်ၶဵဝ်ၼၼ်ႉၵေႃႈ မိူၼ်ၵၼ်ၶႃႈၼေႃႈ။ ဢၼ်ၼၼ်ႉတေပဵၼ်လၢၼ်ႇၾင်ႇတႃႈၶီႈလဵၵ်းၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ထၢတ်ႈသူၺ်ႇတတုင်ႇၶႃႈၼေႃႈ၊ ပဵၼ်သူၺ်ႇတတုင်ႇ တီႈၼႂ်းမိူင်းတႃႈၶီႈလဵၵ်းၶႃႈ။ ႁၢင်ႈလီႁၢင်ႈလဝ်းၼႃႇၶႃႈ။ တူၺ်းၶႃႈ တူၺ်းၶႃႈ။ ပဵၼ်မႅင်းဝဝ်းၶႃႈၼေႃႈ၊ မႅင်းဝဝ်း မႅင်းပွင်ႇၼႆၶႃႈၼေႃႈ။ ဢၼ်ပိူၼ်ႈႁွင်ႉဝႃႈ လွႆဝဝ်းၼႆၵေႃႈ ပိူၼ်ႈႁွင်ႉၸွမ်းမႅင်းၼႆၶႃႈ၊ ပဵၼ်မႅင်းဝဝ်းၶႃႈ။ မိူဝ်ႈလဵဝ် တီႈဢၼ်ဝတ်ႉၽြႃးထၢတ်ႈလွႆဝဝ်းၼႆႉၵေႃႈ ပိူၼ်ႈၵမ်လင်းပပ်ႉပုင်ၽတ်ႉထၼႃး ပိူၼ်ႈတေႁဵတ်း ၶူဝ်ၵႅဝ်ႈၼႆၶႃႈၼေႃႈ၊ ၶူဝ်မၢၼ်ႇၼႆၶႃႈၼေႃႈ။ သၽၢၼ်း ထႃႈပဵၼ်ႁွင်ႉၵႂၢမ်းထႆးၵေႃႈ ပိူၼ်ႈႁွင်ႉဝႃႈ သၽၢၼ်းၵၸူၵ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တိုၵ်ႉတေႁဵတ်းယူႇၶႃႈ၊ ဢမ်ႇပႆႇယဝ်ႉတူဝ်ႈၶႃႈ။ လႄႈၵေႃႈ ယဝ်ႉတူဝ်ႈလီငၢမ်းယဝ်ႉၼႆ ၶႃႈတေမႃးဢပ်ႉလူင်းပၼ်ထႅင်ႈၵမ်းၼိုင်ႈၶႃႈၼေႃႈ။ တႆးၵေႃႉၶဝ် ၵူတ်းသပ်ႉသၶရၢႆႉ လႄႈတင်း ၵူတ်းပၼ်ႁိင်ႇၽွင်ႈၶႃႈၼႃႈ။ တေဢမ်ႇလႆႈၽၢတ်ႇၸူမ်းၶႃႈ၊ တေဢမ်ႇလႆႈၶၢတ်ႇတူၺ်းၶႃႈ။ ပေႃးဝႃႈၶႃႈတေမီးၶလိပ်ႉမႂ်ႇမႂ်ႇၶဝ်ႈမႃးၼႆ တေဢမ်ႇလႆႈၶၢတ်ႇတူၺ်းၶႃႈ။ ပေႃးဝႃႈႁဝ်းၵူတ်းသပ်ႉသၶရၢႆႉယဝ်ႉၼႆ ႁႂ်ႈၵူတ်းႁိင်ႇပၼ်ၽွင်ႈၶႃႈၼႃႈ။ ၶႃႈ ႁၢင်ႈလီၼႃႇၶႃႈ။ ၵမ်လင်းၽတ်ႉထၼႃးပပ်ႉပုင် ပိုၼ်ႉတီႈ ႁဵတ်းပဵၼ်သထၢၼ်ထီႈထွင်ႈထဵဝ်ႈၶႃႈ၊ ႁဵတ်းပဵၼ်သထၢၼ်ထီႈ ဢၼ်ပိူၼ်ႈမႃးလႄႇသဝ်း လႄႇလိုဝ်ႈႁိူဝ်ႉလိုဝ်ႈၸႂ်ၶႃႈၼေႃႈ။ ပေႃးယဝ်ႉတူဝ်ႈလီငၢမ်းယဝ်ႉၼႆ ၶႃႈတေမႃးဢပ်ႉတဵတ်ႉလူင်းၶလိပ်ႉပၼ်ထႅင်ႈၶလိပ်ႉၼိုင်ႈၶႃႈၼေႃႈ။ မိူဝ်ႈလဵဝ်တႄႉ ပႆႇယဝ်ႉပႆႇတူဝ်ႈၶႃႈ။ ဢၼ်တေယဝ်ႉၼႆႉၼႆ ႁၼ်ၶဝ်မွၵ်ႇဝႃႈၼႆ ပရမၢၼ်းမွၵ်ႈပီ 2566 ၼႆၶႃႈၼေႃႈ။ မွၵ်ႈလိူၼ် လိူၼ် 1 လိူၼ် 2 ၶႃႈၼေႃႈ၊ မွၵ်ႈလိူၼ်မၵရႃး ၵုမ်ႇၽႃးၼႆႉၼႃႇ ပရမၢၼ်းၼႆႉၶႃႈၼေႃႈ။ တေၵေႃႈ ပေႃးယဝ်ႉတူဝ်ႈလီငၢမ်းယဝ်ႉၼႆ ၶႃႈတေမႃးဢပ်ႉတဵတ်ႉပၼ်ထႅင်ႈၵမ်းၼိုင်ႈၶႃႈၼေႃႈ။ ၵေႃႈ တၢင်းၵူၼ်းၵေႃႈ တေၵႂႃႇၼႂ်းမိူင်းတႃႈၶီႈလဵၵ်းၼႆၶႃႈၼေႃႈ။ ပေႃးလဵဝ်တႄႉ ပိူၼ်ႈတေပိုတ်ႇၶႃႈ ပိူၼ်ႈတေပိုတ်ႇတီႈထၢမ်ႈၶႃႈ။ ၼႆႉၶႃႈ ၼမ်ႉမႄႈသၢႆၶႃႈ။ ပေႃးဝႃႈ တႆးၵေႃႉၶဝ် ၵေႃႉလႂ်ၽႂ်သဵင်ဝႃႈၼႆ ၶႂ်ႈမႃးလဵၼ်ႈၼႂ်းမိူင်းထႆးၼႆ မႃးလႆႈၶႃႈၼႆ။ တႄႉတွင်ႈႁဵတ်းၽၢတ်ႉသပွတ်ႉ ႁႂ်ႈၶေႃဝီႇသႃႇၼႆၶႃႈၼေႃႈ။ လႄႈၵေႃႈ ၼင်ႈၶိူင်ႈမိၼ်မႃးလူင်းတီႈၵုင်းထဵပ်ႈၶႃႈၼႃႇ။ ပေႃးဝႃႈႁဝ်းမႃးႁွတ်ႈထိုင်တီႈၵုင်းထဵပ်ႈ တီႈမိူင်းၵွၵ်ႇယဝ်ႉၼႆ ႁဝ်းၶႃႈတေၼင်ႈၶိူင်ႈမိၼ်မႃး တီႈၵဵင်းမႆႇႁႃႉ ၼၼ်ႉၵေႃႈ တီႈၵဵင်းႁၢႆးႁႃႉၼႆၵေႃႈလႆႈၶႃႈၼႃႇ။ ၼၼ်ႉၵေႃႈ ႁဝ်းၶႃႈတေၼင်ႈလူတ်ႉမႃးၶႃႈႁႃႉၼႆ တေႁေႃႈၵႃးမႃးၶႃႈႁႃႉၼႆ ၼၼ်ႉၵေႃႈ တေၼင်ႈလူတ်ႉမေးမႃးၶႃႈႁႃႉၼႆၵေႃႈ လႆႈမူတ်းဢႃႉၶႃႈၼႃႇ။ တႄႉဢွၼ်တၢင်းၼႆႉ ႁဝ်းၶႃႈၵေႃႈ တေလႆႈႁဵတ်းၽၢတ်ႉသပွတ်ႉ ႁႂ်ႈတေလႆႈၶေႃဝီႇသႃႇ တီႈၼႂ်းမိူင်းထႆး ႁႂ်ႈမႃးလႄႇၶႃႈ။ မႃးလႄႇလႆႈၶႃႈ မိူဝ်ႈလဵဝ်ပိူၼ်ႈပိုတ်ႇယဝ်ႉၶႃႈ။ သင်ၸိူဝ်ႉဝႃႈ ပီႈၼွင်ႉတႆးၵေႃႉႁဝ်းၶဝ် ယူႇတႃႈၶီႈလဵၵ်းႁႃႉ ၼၼ်ႉၵေႃႈ ယူႇလႃႈသဵဝ်ႈႁႃႉ ၼၼ်ႉၵေႃႈ ယူႇၵဵင်းတုင်ႁႃႉၼႆ ပေႃးၶႂ်ႈမႃးလႄႇၼႂ်းမိူင်းထႆးၼႆ ပေႃးဝႃႈႁဝ်းမီးဝီႇသႃႇ မီးၽၢတ်ႉသပွတ်ႉ တီႈၼႂ်းမိူင်းထႆးယဝ်ႉၼႆ ႁဝ်းၵေႃႈတေလႆႈမိၼ်ၵႂႃႇတီႈၵုင်းထဵပ်ႈ တေလႆႈမိၼ်ၵႂႃႇတီႈမိူင်းယၢင်ႇၵုင်ႇၶႃႈၼေႃႈ။ လႄႈၵေႃႈ လုၵ်ႉယၢင်ႇၵုင်ႇမႃးလူင်းတီႈၵုင်းထဵပ်ႈၶႃႈၼေႃႈ။ မႃးလွတ်ႈလွတ်ႈလႅဝ်းလႅဝ်းၶႃႈ ဢမ်ႇလႆႈၵူဝ်ႁင်ၶႃႈ။ ပေႃးဝႃႈႁဝ်းမီးဝီႇသႃႇ မီးၽၢတ်ႉသပွတ်ႉယဝ်ႉၼႆ ႁဝ်းၵႂႃႇတၢင်းလႂ်ၵေႃႈလႆႈၶႃႈ။ ၵႂႃႇငၢႆႈပႆလူမ်ၶႃႈၼေႃႈ။ ၵႂႃႇတၢင်းလႂ်မႃးတၢင်းလႂ်ၵေႃႈ သပၢႆးသပၢႆးၶႃႈ။ ပေႃးမီးၽၢတ်ႉသပွတ်ႉလႄႈ တင်းဝီႇသႃႇယဝ်ႉၼႆ ၵႂႃႇငၢႆႈပႆလူမ်ၼႃႇၶႃႈ။ ၵႂႃႇတၢင်းလႂ်မႃးတၢင်းလႂ်ၵေႃႈ ဢမ်ႇၵူဝ်ၶႃႈ။ ဢွၼ်တၢင်းတေမႃးၼၼ်ႉၼႆ ႁဝ်းၶႃႈၵေႃႈတေလႆႈသိုဝ်ႉ ပရၵၼ်ႁႂ်ႈမႃးၵွၼ်ႇၶႃႈၼႃႇ။ ပရၵၼ်ၵၢၼ်လိူၼ်ထၢင်းၶႃႈၼေႃႈ။ ပေႃးဝႃႈႁဝ်းၸဵပ်းၶႆႈလႆႈပူၺ်ႁႃႉ ပဵၼ်ၸိူင်ႉၼၼ်ၸိူင်ႉၼႆႁႃႉၼႆ ပိူၼ်ႈၵေႃႈ ႁဝ်းၵေႃႈတေဢမ်ႇလႆႈသဵင်ႈၵႃႈမၼ်းၼမ်ၼႆၶႃႈၼေႃႈ။ ပိူၼ်ႈၵေႃႈတေတူလႄႈရၵ်ႉသႃႁဝ်းၼႆၶႃႈၼေႃႈ။ တေၵႂႃႇတၢင်းလႂ်ၵေႃႈယဝ်ႉၼႆ ပေႃးဝႃႈႁဝ်းမီးပရၵၼ်ၵၢၼ်လိူၼ်ထၢင်းယဝ်ႉၼႆ ႁဝ်းၵေႃႈတေလႆႈလွတ်ႈလွတ်ႈလႅဝ်းလႅဝ်းၼေႃႈ တေဢမ်ႇလႆႈၵူဝ်ႁႅင်းၼႆၶႃႈၼေႃႈ။ လုၵ်ႉတီႈဝဵင်းမႄႈသၢႆၼႆႉ ၵႂႃႇၵဵင်းတုင်ၵေႃႈ 150 လၵ်းၼႆၶႃႈၼေႃႈ။ လႄႈၵေႃႈ တေၵႂႃႇတီႈၼႂ်းမိူင်းမၢၼ်ႈ ၼေႇပျီႇတေႃႇၼႆႉၵေႃႈ မီးယူႇ 837 လၵ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တၢၼ်ႇမႄႈသၢႆၶႃႈၼေႃႈ။ တၢၼ်ႇမႄႈသၢႆၵေႃႈ ဢမ်ႇလႆႈပိုတ်ႇၶႃႈၼႃႇ တိုၵ်ႉပိၵ်ႉဝႆႉယူႇၶႃႈ။ ဢၼ်ၼႆႉပဵၼ်ၼႂ်းမိူင်းမႄႈသၢႆၶႃႈၼေႃႈ၊ ၼႂ်းဝဵင်းမႄႈသၢႆၶႃႈ။ ပေႃးၼၼ် ၶဝ်ၵေႃႈတေပွၵ်ႈမိူဝ်းၵွၼ်ႇၶႃႈၼႃႇ။ လႄႇၸွတ်ႇဢဝ်ၶႃႈ၊ မႃးတႄႇလွႆဝဝ်းၵေႃႈ ၸွတ်ႇသဵင်ႈယဝ်ႉၶႃႈ။ ပေႃးတႆးၵေႃႉၶဝ် ၸိူၵ်ႈၸႂ်ၶလိပ်ႉၼႆႉၼႆၵေႃႈ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး လႄႈ ၵူတ်းသပ်ႉသၶရၢႆႉ ပၼ်ၼမ်ၼမ် ပၼ်ၵမ်လင်းၸႂ် ၶႃႈလႆႈႁဵတ်းၶလိပ်ႉဢွၵ်ႇမႃးထႅင်ႈၶႃႈၼႃႇ။ မႂ်ႇသုင်ၶႃႈ တႆးၵေႃႉၶဝ်တင်းသဵင်ႈ။ ပၢႆႉပၢႆး ၺႃးၵၼ်မႂ်ႇ ၼႂ်းၶလိပ်ႉၼႃႈၶႃႈၼႃႇ၊ ၼႂ်းဝီႇတီႇဢူဝ်ႇၼႃႈၶႃႈ။ မႂ်ႇသုင်ၶႃႈ။